မႂ်ႇသုင်ၶႃႈ။ မိူဝ်ႈလဵဝ်ၼႆႉ လႆႈမႃးႁွတ်ႈထိုင်တီႈ မႄႈၵမ်ႈပွင်း ၸဵင်းမႆႇ ၼႆႉၶႃႈၼေႃႈ။ ၼႆႉၶႃႈ မိူဝ်ႈလဵဝ်ၼႆႉ မႃးယူႇဝႆႉတီႈဝတ်ႉၼႆႉၶႃႈၼေႃႈ။ မႃးလိုဝ်ႈၼႆႉၶႃႈၼေႃႈ၊ မႃးလိုဝ်ႈ တေဢွၼ်ၵၼ်လူင်းၵႂႃႇတီႈတၢင်းတႂ်ႈပုၼ်ႉၶႃႈၼေႃႈ။ ၵႂႃႇၶႃႈ ႁဝ်းၵႂႃႇတၢင်းပုၼ်ႉၶႃႈၼေႃႈ။ မႃးလႄႇ မႄႈၵမ်ႈပွင်းၶႃႈ ၼႆႉၶႃႈ။ မႄႈၵမ်ႈပွင်း မႄႈၵမ်ႈပွင်း ၸဵင်းမႆႇ ၸဵင်းမႆႇ။ ဢေႃႈ ႁဝ်းတေလူင်းၵႂႃႇတီႈတၢင်းတႂ်ႈၸွမ်းၵၼ်ၼႆႉၶႃႈၼေႃႈ။ ၸွမ်းမႃးၶႃႈ ၸွမ်းမႃးၶႃႈ။ ပေႃးတၢင်းတႂ်ႈၼႆႉတႄႉ ၼမ်ႉၵေႃႈ မၼ်းၵေႃႈတေလင် သဵင်ၼမ်ႉလၢႆၼႆႉၶႃႈ ၼၼ်ႉၼႃႇၶႃႈ ၼႆႉၶႃႈ။ မႄႈၵမ်ႈပွင်း ၸဵင်းမႆႇၶႃႈ မႃးလႄႇၸွမ်းမၼ်းၶႃႈၼေႃႈ။ ၵတ်းလီယဵၼ်ယဵၼ်ၶႃႈ ၼႆႉၶႃႈ။ မႄႈၵမ်ႈပွင်း ၸဵင်းမႆႇၶႃႈ ၵတ်းလီယဵၼ်ယဵၼ်ၶႃႈၼေႃႈ ၼႆႉၶႃႈ။ တီႈၼွင်ႉလဵၼ်ႈၵေႃႈမီးၶႃႈ။ ၵႂႃႇတၢင်းၼႆႉၵေႃႈလႆႈၼႆႉၶႃႈၼေႃႈ။ ၵႂႃႇတၢင်းၼႆႉၵေႃႈလႆႈၶႃႈ ၼႆႉၶႃႈ။ ဢႃးလူဝ်း ၵတ်းလီယဵၼ်ယဵၼ်ၼႆႉ ဢၢပ်ႇၼမ်ႉၵေႃႈလႆႈၶႃႈ ပီႈၼွင်ႉၶဝ်။ ၶႂ်ႈဢၢပ်ႇၼမ်ႉၵေႃႈလႆႈ ၶႂ်ႈလဵၼ်ႈၼမ်ႉၵေႃႈလႆႈၶႃႈ ၼႆႉၶႃႈ။ ဢႃးလူဝ်း မႂ်ႇသုင်ၶႃႈ ၼႆႉၶႃႈ မႄႈၵမ်ႈပွင်းၶႃႈ။ ၵတ်းယဵၼ်ယဵၼ်ၶႃႈၼေႃႈ တီႈၼႂ်းပႃႇၶႃႈ။ လႆႈၶိုၼ်ႈပႆလူင်း ဢၼ်ၼႆႉ လွင်ႈလႆႈပုၼ်ႉၼႃႇ ၸၢင်ႈဝႃႈၼေႃႈ။ ၼႆႉၶႃႈ ၶဝ်ၵႂႃႇၸွမ်းၵၼ် လွင်ႈလႆႈပုၼ်ႉၼႃႇၼေႃႈ။ ၼႆႉၶႃႈ ဢႃးလူဝ်း ႁႃႉလူဝ်း ငၢမ်းၶႃႈ။ ၵတ်းယဵၼ်ယဵၼ်ၶႃႈ ပီႈၼွင်ႉၶဝ်ဢႃႈ ၵတ်းယဵၼ်ယဵၼ်ၶႃႈ။ သဵင်ၼမ်ႉဝႃႈ ၼမ်ႉၼႃႇၼႆႉၶႃႈၼေႃႈ။ ဢူဝ်း ၼႆႉၶႃႈ။